ႁႄႇလူဝ်ႇ မႂ်ႇသုင်တင်းသဵင်ႈၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ဢွၼ်တၢင်းသုတ်းတႄႉ ၶႃႈတေမႃးၵပ်းသိုပ်ႇတူဝ်ၼႆၶႃႈၼႃႈ။ ယဝ်ႉၵေႃႈ လွင်ႈတၢင်းဢွၼ်တၢင်းသုတ်းၼႆႉ ၶႃႈပဵၼ်ပွၵ်ႈဢွၼ်တၢင်းသုတ်း တွၼ်ႈတႃႇတေထၢႆႇဝီႇတီႇဢူဝ်ႇ တွၼ်ႈတႃႇတေလူင်းၼႂ်းယူႇထုပ်ႉၼႆၶႃႈၼေႃႈ။ ဢေႃႈၶႃႈ ၸိူဝ်းပီႈပီႈၼွင်ႉၼွင်ႉႁဝ်းၶႃႈ တေႁူႉၸၵ်းၶႃႈၵေႃႈတေမီး ပႆႇႁူႉၸၵ်းၶႃႈၵေႃႈတေမီးၼႆၶႃႈ။ ပီႈၼွင်ႉဢိူၺ်းၵေႃႈ သဵင်ႈၶႃႈတင်းသဵင်ႈၶႃႈၼေႃႈ။ ၶႃႈတႄႉ ၸိုဝ်ႈႁွင်ႉဝႃႈ ၸၢႆးႁိူင်းသႅင်ၼႆၶႃႈၼေႃႈ။ ပဵၼ်ၵူၼ်းၸႃႇတိဝဵင်းၵေႇသီႇၼႆၶႃႈၼႃႈ။ ယဝ်ႉၵေႃႈ ၶေႃႈယိူင်းဢၢၼ်းၶွင်ၶႃႈ ဢၼ်တႃႇတေႁဵတ်းယူႇထုပ်ႉဢွၵ်ႇမႃးၼႆႉၼႆႉ ယွၼ်ႉပိူဝ်ႈတႃႇတေႁဵတ်းသၢင်ႈၵၢၼ်ပၢႆးမၢၵ်ႈမီး တွၼ်ႈတႃႇတေၵႅမ်သၢင်ႈၵၢၼ် ဢၼ်ႁဝ်းဢဝ်ဢဵၼ်ႁႅင်းႁဝ်းသေလႆႈႁဵတ်းၼၼ်ႉၼႆႉ ဢၼ်ၼႂ်းၵၢၼ်ယူႇထုပ်ႉၼႆႉၼႆႉ ႁဝ်းၶႃႈလႆႈဢဝ်ပၢႆးပိၺ်ႇၺႃႇႁဝ်းၶႃႈသေလႄႈ ႁဵတ်းသၢင်ႈၵၢၼ်ၼႆႉ တွၼ်ႈတႃႇၼႆႉ ႁႃၵၢၼ် ႁႃလၢႆးလႆႈငိုၼ်းဢွၼ်ႇလၢႆး ၼႂ်းလႅင်းၵႃႈပၼ် မိူဝ်ႈလဵဝ်ၼႆႉ ပိူၼ်ႈလႅၵ်ႈလၢႆႈၵႃႈပၼ်မၼ်းၵေႃႈၶႃႈၼေႃႈ၊ ပိူၼ်ႈဢပ်ႉတဵတ်ႉၶိုၼ်ႈမႃးၼႆႉ ႁဝ်းၵေႃႈလူဝ်ႇဢပ်ႉတဵတ်ႉၶိုၼ်ႈၸွမ်းၼႆႉ ၵႃႈပၼ်သူဝ်ႇသျႄႇမီႇတီႇယႃႇၼႆႉ ႁဝ်းၵေႃႈလူဝ်ႇႁဵတ်းၸွမ်းၵႂႃႇၸွမ်း ငဝ်းလၢႆးဢၼ်ပဵၼ်မႃးယူႇယၢမ်းလဵဝ်ၼႆႉၼႆႉ။ ၵွပ်ႈဝႃႈၸိူင်ႉၼႆၼႃႇ ႁဝ်းၶႃႈတေလႆႈၶိုတ်းၸၼ်ႉၶိုတ်းၶႅမ်ႉၶိုတ်းပိူၼ်ႈၵၼ်လႆႈၼႆႉ ႁဝ်းၶႃႈၵေႃႈ ၶႃႈၼႆႉၵေႃႈ ၸင်ႇလႆႈမီးတၢင်းယိူင်းဢၢၼ်းသေလႄႈ ၸင်ႇလႆႈမႃးၶိုၼ်ႈလဵပ်ႈႁဵၼ်းပၢင်သွၼ်ၵၢၼ်ယူႇထုပ်ႉၼႆႉသေလႄႈ ၸင်ႇလႆႈဢၢၼ်းမႃးႁဵတ်းၵၢၼ်ယူႇထုပ်ႉၼႆႉၶႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။